ႁဝ်းႁဵတ်းဝတ်းယဝ်ႉၵေႃႈ လႆႈဝႂ်ဢၼုၺၢတ်ႈထမ်းငၢၼ်းၸိူင်ႉၼႆၵူၺ်း။ ယဝ်ႉၵေႃႈ ႁဝ်းၵႂႃႇႁဵတ်းၵၢၼ်ၼင်ႇတီႈ ၽွင်းယၢမ်းႁဝ်းတိုၵ်ႉႁဵတ်းၵၢၼ်ယူႇလႄႈ တမ်းရူတ်ႇၶဝ်ႈမႃးၸႅတ်ႈ ႁဝ်းထုၵ်ႇလီႁဵတ်းႁိုဝ် ၼင်ႇႁိုဝ်ႁဝ်းတေဢဝ်တူဝ်လွတ်ႈလႆႈ။ မိူဝ်ႈၼႆႉ ဝၼ်းထီႉ 30 1 လိူၼ် ပီ 2026 မိူဝ်ႈဝႃးႁေ မိူဝ်ႈၼႆႉၼႆႉ ၵူၼ်းတီႈဢၼ်လူင်းၸိုဝ်ႈႁဵတ်းဝတ်းမႂ်ႇတီႈၶႃႈ ၺႃးတမ်းရူတ်ႇတင်းသွင်ဝၼ်းထပ်းၵၼ်ၶႃႈၼႃႇ။ ၵေႃႉၺႃးမိူဝ်ႈဝႃး ထႅင်ႈၵေႃႉၺႃးမိူဝ်ႈၼႆႉၶႃႈ။ ယဝ်ႉၵေႃႈ တီႈၶဝ်ၵႂႃႇၺႃးၼႆႉ ၵႂႃႇၺႃးတီႈၽွင်းယၢမ်းၶဝ်တိုၵ်ႉႁဵတ်းၵၢၼ်လႄႈ တမ်းရူတ်ႇၶဝ်ႈၼႆၶႃႈၼႃႇ။ ၵွပ်ႈၼႆလႄႈ ဢၼ်ၼႆႉမၼ်းပွင်ႇဝႃႈ မိူဝ်ႈၽွင်းယၢမ်းမိူဝ်ႈလဵဝ်ၼႆႉ ပၼ်ၾၢင်ႉပီႈၼွင်ႉၶဝ်ၶႃႈၼႃႇ။ သင်ၸိူဝ်ႉဝႃႈသူ ႁဵတ်းၵၢၼ်ယဝ်ႉၵေႃႈ မၼ်းၸၢင်ႈဝႄႈတမ်းရူတ်ႇလႆႈၼႆၵေႃႈ ႁႂ်ႈဝႄႈႁႂ်ႈလီတီႈသုတ်း တေလီၶႃႈၼႃႇ။ သင်ၸိူဝ်ႉဝႃႈဢမ်ႇလႆႈၼႆၵေႃႈ တေလႆႈႁဵတ်းႁိုဝ်လႃႇၼႆ ၶႃႈၵေႃႈတေမီးလွင်ႈတၢင်းတီႈတေၼႄႉၼမ်းပၼ်ပီႈၼွင်ႉၶဝ်ၼၼ်ႉၶႃႈၼႃႇ။ ဢွၼ်တၢင်းသုတ်း ပေႃးဝႃႈႁဝ်းၵႂႃႇၺႃးတမ်းရူတ်ႇ ႁဝ်းလူဝ်ႇလႆႈႁူႉၶႃႈၼေႃႈ ဝႃႈႁဝ်းႁဵတ်းၸိူင်ႉႁိုဝ်လႄႈၺႃး။ လွင်ႈၺႃးတမ်းရူတ်ႇၼႆႉ မၼ်းမီးယူႇသွင်လွင်ႈၶႃႈၼႃႇ။ လွင်ႈၼိုင်ႈၼႆႉ မိူၼ်ၸိူင်ႉဝႃႈ သူမႃးႁဵတ်းဝႂ်ဢၼုၺၢတ်ႈထမ်းငၢၼ်းတီႈႁဝ်းယဝ်ႉၵေႃႈ သူဢမ်ႇႁဵတ်းၵၢၼ်ၼႃႇ သူၵႂႃႇလႄႇၶႃႈ ၵႂႃႇလႄႇတၢင်ႉတၢင်ႉယဝ်ႉ ထႅဝ်ၼႂ်းၵုင်းထဵပ်ႈၼႆႉ သူၵႂႃႇၺႃးတမ်းရူတ်ႇဢႃႈ။ ပေႃးၵႂႃႇၺႃးၸိူင်ႉၼၼ်ၼႆတႄႉၵေႃႈ ဢမ်ႇပေႃးၼၵ်းၵႃႈႁိုဝ်ၶႃႈ။ ၶဝ်ၵေႃႈ သူၵေႃႈမွၵ်ႇဝႃႈႁဵတ်း မိူၼ်ၸိူင်ႉဝႃႈ ႁဝ်းယူႇတီႈၼႆႈတီႈၼႆႈၼႆ မိူၼ်ၸိူင်ႉတူဝ်ယၢင်ႇဢႃႈ ႁဝ်းယူႇၼႆႉၼႆႉၼႃႇ ႁဝ်းယူႇပႃႇသဝ်တိတ်ႉ ၶႅင်ထုင်ႉၶူး ၶဵတ်ႇထုင်ႉၶူး ၸိူင်ႉၼႆၼၼ်ႉၶႃႈၼႃႇ။ ယူႇတီႈၵုင်းထဵပ်ႈ ယူႇတီႈၼႆႈတီႈၼႆႈ မၢႆႁိူၼ်းဢၼ်ၼႆႉ ပေႃးႁဝ်းတွင်း ၸိုဝ်ႈၼၢႆးၸၢင်ႈႁဝ်း ၸိူင်ႉၼႆ ပေႃးႁဝ်းမေႃလိၵ်ႈထႆး ႁဝ်းဢၢၼ်ႇ ႁဝ်းတွင်း ယိင်ႈၶႅၼ်းလီၶႃႈၼႃႇ။ ပေႃးႁဝ်းလၢတ်ႈၸိူင်ႉၼႆလႆႈၼႆၵေႃႈ ၶဝ်ၵေႃႈ ႁဵတ်းၵၢၼ်တီႈၼႆႈတႄႉလူင်ၼႆၼႆၵေႃႈ ပိူၼ်ႈၵေႃႈပွႆႇႁဝ်းၶႃႈ။ လႃႈလႃႈ မၼ်းထုၵ်ႇသၢၵ်ႈဢိတ်း ပိူၼ်ႈတိုၵ်ႉၶႂ်ႈဢဝ်ၵႂႃႇထိုင်တီႈႁူင်းၽၵ်းဝႃႈ ၸိူင်ႉၼႆၵေႃႈယဝ်ႉ။ ပေႃးပဵၼ်ၸိူင်ႉၼၼ်ၶႃႈၼႃႇ ၸိူင်ႉမိူဝ်ႈပီၵၢႆ ၼွင်ႉၵေႃႉယူႇတီႈသမ်လူင်းႁဵင်ၵႂႃႇၺႃးၼႃႇ မွၵ်ႈၵၢင်ၶမ်ႈ 3-4 ထုမ်ႈဢေႃႈ တင်းၼၢႆးၸၢင်ႈတင်းႁဝ်း ဢၼ်ၼၼ်ႉတႄႉ မၼ်းၵေႃႈၶပ်းလူတ်ႉယဝ်ႉ ဢဝ်ဝႂ်ၶပ်းၶီႇၵေႃႈဢမ်ႇမီး ယဝ်ႉၵေႃႈ လူတ်ႉၵေႃႈဢမ်ႇၸႂ်ႈလူတ်ႉမၼ်း ႁဵတ်းၼႆၼႃႇ ပိူၼ်ႈဢဝ်ၵႂႃႇ။ ၵူၺ်းၵႃႈဝႃႈ ဢၼ်ၼၼ်ႉၼႆႉ ပဵၼ်တၢင်းၽိတ်းၶွင်လွင်ႈသုၼ်ႇတူဝ်ၶွင်မၼ်း မၼ်းဢမ်ႇမီးဝႂ်ၶပ်းၶီႇ ယဝ်ႉၵေႃႈ မိူၼ်ၸိူင်ႉဝႃႈ မၼ်းၽိတ်းၵူတ်ႇၸရႃႇၸွၼ်ႇ ဢိတ်းဢွတ်းၽွင်ႈ ၸိူင်ႉၼႆၼၼ်ႉၼႃႇ ယဝ်ႉၵေႃႈ ႁူမ်ႈတင်းမီးဝႂ်ႁဵတ်းၵၢၼ်ၸိူင်ႉၼႆၵူၺ်းၼႆ ၵူၺ်းၵႃႈ ၼၢႆးၸၢင်ႈတင်းႁဝ်းၵေႃႈ ၵႂႃႇၶႄႉပၼ် ၼႂ်းလွင်ႈၵၢၼ်ဢေႇၵသၢၼ်ၸိူင်ႉၼႆယူႇ။ ၵူၺ်းၵႃႈဝႃႈ မိူၼ်ၸိူင်ႉဝႃႈ ဢၼ်မၼ်းလူမ်းပပ်ႉ လူမ်းပပ်ႉ လွင်ႈ မၼ်းၽိတ်းၵူတ်ႇၸရႃႇၸွၼ်ႇဝႃႈၸိူင်ႉၼႆ ဢၼ်ၼႆႉၵေႃႈ လွင်ႈၶွင်မၼ်း မၼ်းတွင်ႈၸၢႆႇႁင်းၵူၺ်းၼၼ်ႉၼႃႇ။ ၵမ်းၼႆႉ ဢၼ်ၼႆႉ ႁဝ်းၵေႃႈ ၵႂႃႇၶႄႉပၼ်တဵမ်ထီႈယဝ်ႉၶႃႈၼႃႇ။ သင်ၸိူဝ်ႉဝႃႈ သူၵႂႃႇၺႃးၸွမ်းတႃႈၸွမ်းတၢင်း ဢမ်ႇၸႂ်ႈၽွင်းယၢမ်းႁဵတ်းၵၢၼ်ၶႃႈၼႃႇ။ ၵမ်းၼႆႉ ပေႃးႁဝ်းၺႃးတမ်းရူတ်ႇထႅင်ႈလွင်ႈႁမ်ႉ မိူဝ်ႈၽွင်းယၢမ်း သူလႆႈႁူႉၼႃႇ ဢူဝ်ႈ ႁဝ်းၺႃးၼႃႈငၢၼ်းၼႆႉၼႆ ၼႃႈငၢၼ်းၸႂ်ႈၸိူင်ႉႁိုဝ် သူတိုၵ်ႉႁဵတ်းၵၢၼ်ယူႇၼႃႇ။ တႄႇဝႃႈ ဝႂ်ဢၼုၺၢတ်ႈထမ်းငၢၼ်း သူႁဵတ်းတၢင်းႁဝ်းဢေႇ ၵႂႃႇႁဵတ်းၵၢၼ်ၼင်ႇတီႈၼၼ်ႉၼႃႇ တမ်းရူတ်ႇသမ်ႉၶဝ်ႈမႃးတီႈႁဵတ်းၵၢၼ်ၼႆ ပေႃးပဵၼ်ၸိူင်ႉၼႆၼႆ ပိူၼ်ႈႁွင်ႉဝႃႈ ႁဵတ်းၵၢၼ်ၽိတ်းတီႈမၼ်းၼၼ်ႉၼႆၶႃႈၼႃႇ။ ပေႃးပဵၼ်ၸိူင်ႉၼႆ တေလႆႈၵႄႈၸိူင်ႉႁိုဝ်လႃႇၼႆ ၼိုင်ႈၼႆႉၵေႃႈ လၢတ်ႈၸွမ်းဢၼ် ႁဝ်း ၶႃႈၼႄႉၼမ်းၼႃႇ ထွမ်ႇဝႆႉလီလီၶႃႈ။ ႁဝ်းလူဝ်ႇလႆႈလၢတ်ႈဝႃႈ ႁဝ်းႁဵတ်းၵၢၼ် တၢမ်းတီႈယူႇၼႂ်းဝႂ်ဢၼုၺၢတ်ႈထမ်းငၢၼ်းၶွင်ႁဝ်း ၸိုဝ်ႈၼၢႆးၸၢင်ႈႁဝ်းဢၼ်ၼႆႉ မိူၼ်ၸိူင်ႉၶႃႈလၢတ်ႈမိူဝ်ႈၵႆႈၼၼ်ႉၼႃႇ ယူႇထၼူၼ်ပႃႇသဝ်ထိတ်ႉ ၶႅင်ထုင်ႉၶူး ၶဵတ်ႇထုင်ႉၶူး ဝႃႈၸိူင်ႉၼႆ ႁဝ်းလူဝ်ႇလႆႈလၢတ်ႈၸိူင်ႉၼႆ ႁဝ်းႁဵတ်းၵၢၼ်လၵ်းလၵ်းတီႈၼၼ်ႈ ၵူၺ်းၵႃႈဝႃႈ ၵၢၼ်တီႈၼၼ်ႈၼႆႉ မၼ်းဢမ်ႇပေႃးမီးၵူႈဝၼ်း မၢင်ဝၼ်းၵေႃႈလႆႈႁဵတ်း မၢင်ဝၼ်းၵေႃႈဢမ်ႇလႆႈႁဵတ်း ၵေႃႈလႄႈ ႁႃၵၢၼ် ၶႂ်ႈႁႃၵၢၼ်မႂ်ႇတူၺ်း လႆႈမႃးၸၢမ်းႁဵတ်းတူၺ်းတီႈၼႆႈ 2 ဝၼ်း 3 ဝၼ်း သင်ၸိူဝ်ႉဝႃႈတီႈၼႆႈမၼ်းလီမၼ်းၵျႃႉ ႁဝ်းတေ သင်ၸိူဝ်ႉဝႃႈၵၢၼ်တီႈၼႆႈမၼ်းၶႅမ်ႉၼႆ ႁဝ်းၵေႃႈတေယၢႆႉမႃးတၢင်းၼႆႉၼႆဝႃႈၸိူင်ႉၼႆ တေယၢႆႉမႃးႁဵတ်းတီႈၼႆႈၼႆ ဢၼ်ၼႆႉ လၢတ်ႈၵႂႃႇၸိူင်ႉၼႆတူၺ်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ထဝ်ႈတီႈႁဝ်းတေၼႄႉၼမ်းပၼ်သူလႆႈၼႆ ႁဝ်းၵေႃႈၼႄႉၼမ်းပၼ်သူ ယဝ်ႉၵေႃႈ ၵူၼ်းႁဝ်းမၼ်းၵေႃႈလူဝ်ႇလႆႈဢဝ် မီးၼမ်ႉၵတ်ႉ ဢဝ်တူဝ်လွတ်ႈႁင်းၽႂ်မၼ်းၼၼ်ႉၼႃႇ။ ဢၼ်ၼႆႉၼႄႉၼမ်းၵေႃႈလႆႈ လူဝ်ႇလႆႈမီးၸိူင်ႉၼၼ်ၽွင်ႈၶႃႈၼႃႇ။ ဢမ်ႇၸႂ်ႈ ၶႃႈယူႇမႃးလၢႆလၢႆၵေႃႉၵေႃႈ ၵတ်ႉၼႃႇ ပေႃးဝႃႈၺႃးတမ်းရူတ်ႇၼႆႉၼႃႇ ဢဝ်တူဝ်လွတ်ႈၶႅၼ်ႇယဝ်ႉ ဢမ်ႇၸႂ်ႈ။ ၵူၺ်းၵႃႈဝႃႈ လႃႈလႃႈ ႁဝ်းလူဝ်ႇလႆႈၸႂ်ၼမ်ႉၵတ်ႉတူဝ်ၸဝ်ႈၵဝ်ႇၽွင်ႈႁေ ယဝ်ႉၵေႃႈ ႁဝ်းၵေႃႈဢမ်ႇပွႆႇပိုၼ်ႉပွႆႇပႅတ်ႈ ယႃႇပေၵူဝ်ႁင် ႁဝ်းၵေႃႈတေ ၸွႆႈလၢတ်ႈၸွႆႈၸႃပၼ်ယူႇၼႆၶႃႈၼႃႇ။ သင်ၸိူဝ်ႉဝႃႈ လႃႈလႃႈဢမ်ႇလႆႈၼႆ မၢင်ၵေႃႉၵေႃႈ တီႈၶဝ်ႁဵတ်းၵၢၼ်တီႈၼၼ်ႈ ၼၢႆးၸၢင်ႈၶဝ်တီႈပုၼ်ႉၵေႃႈ ၶႄႉပၼ်တမ်းရူတ်ႇဝႃႈၸိူင်ႉၼႆ မၼ်းၵေႃႈတေ မီးၸိူင်ႉၼၼ်ၼႃႇ။ မိူၼ်ၸိူင်ႉပူၼ်ႉမႃးမိူဝ်ႈဝႃးၼႆႉ တႃႇၵေႃႉၼႆႉ ၼၢႆးၸၢင်ႈၶႄႉပၼ်ၼၼ်ႉၼႃႇ။ ယဝ်ႉၵေႃႈ မိူဝ်ႈၼႆႉ တၵ်းမႃးထႅင်ႈၵေႃႉ ဢၼ်ၼႆႉတႄႉ ၶႃႈၵေႃႈၼႄႉၼမ်းပၼ် ၸိူင်ႉဢၼ်ၶႃႈၼႄႉၼမ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်လုၵ်ႈၶႃႉႁဝ်း ႁဝ်းၵေႃႈတူၺ်းထိုင်ႁႂ်ႈလီတီႈသုတ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ထိုင်ဝႃႈ သူၵႂႃႇႁဵတ်းဝႂ်ဢၼုၺၢတ်ႈထမ်းငၢၼ်း ဝႂ်ႁဵတ်းၵၢၼ်တီႈလႂ်ၵေႃႈယဝ်ႉ ပေႃးဝႃႈသူႁဵတ်းၵၢၼ်ၽိတ်းတီႈမၼ်းၼႆဝႃႈၸိူင်ႉၼႆ ၵူႈၵေႃႉႁူႉၵၼ်ယူႇ မၼ်း ၸိူင်ႉႁိုဝ်ၵေႃႈ မၼ်းၺႃးၼႆၶႃႈၼႃႇ။ ၼင်ႇႁိုဝ်ဢၼ်ၼၵ်းႁႂ်ႈမၼ်းပဵၼ်မဝ်ၵႂႃႇဝႃႈၸိူင်ႉၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ ၾၢင်ႉၵၼ်ၼမ်ၼမ်ၶႃႈၼႃႇ။ မိူဝ်ႈလဵဝ်ၼႆႉ တမ်းရူတ်ႇမၼ်းၸႅတ်ႈၵႅမ်ႈၼႃႇတႄႉၶႃႈဢေႃႈ။ ပေႃးမိူၼ်ၼင်ႇၶႃႈၼႆႉ ပဵၼ်ၼၢႆးၼႃႈႁဵတ်းဝတ်းပၼ်ပိူၼ်ႈၼႆ မၼ်းၵႆႉၵႆႉမီးၵူၼ်းထူဝ်းမႃးၼႃႇ ၶႂ်ႈပီႈၶႃႈၵႂႃႇၺႃးဝတ်းၼႆ ၶႃႈၼႆႉ ပူတ်ႇႁူဝ်မိူၼ်ၵၼ်ၼႃႇ။ ႁဝ်းႁဵတ်းဝတ်းပိူၼ်ႈၼႃႇ ပိူၼ်ႈၺႃးတမ်းရူတ်ႇ ပိူၼ်ႈထူဝ်းမႃးႁႃႁဝ်းၶႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ သူၺႃးတမ်းရူတ်ႇ ဝႃႈတီႈႁဵတ်းၵၢၼ်ၵေႃႈယဝ်ႉ ဢမ်ႇၸႂ်ႈတီႈႁဵတ်းၵၢၼ်ၵေႃႈယဝ်ႉ သင်ဝႃႈ ဢမ်ႇမီးဝတ်း ဢမ်ႇမီးဝႂ်သင်ဝႃႈ ၸိူင်ႉၼႆၵေႃႈ တေၼႃႇၶႃႈၼႃႇ ပိူၼ်ႈတေၵႂၢတ်ႇလၢင်ႉ။ မိူဝ်ႈလိူၼ်ပူၼ်ႉမႃးတႄႉ ပိူၼ်ႈပိုတ်ႇတင်ႈတႄႇဝၼ်းထီႉ 12 ထိုင်ဝၼ်းထီႉ 26 တႃႇၶၢဝ်းတၢင်း 15 ဝၼ်း ယၢင်ႇပဵၼ်တၢင်းၵၢၼ်ၼႆၶႃႈၼႃႇ။ ၵူၺ်းၵႃႈ ပိူၼ်ႈပိၵ်ႉၵႂႃႇႁေၵေႃႈ မိူၼ်ၸိူင်ႉၼႂ်းလိူၼ်ၼႆႉၵေႃႈ ပူၼ်ႉမႃး 10 ဝၼ်းပၢႆဢေႃႈ ၶႃႈၵေႃႈတိုၵ်ႉႁပ်ႉႁဵတ်းပဵၼ်ၵႃႈၶၼ်ၽိသဵတ်ႇၼၼ်ႉၶႃႈၼႃႇ ပဵၼ် VIP ၼႆၶႃႈၼႃႇ။ ဢၼ်ၼႆႉ လၢတ်ႈငၢႆႈငၢႆႈၵေႃႈ လၵ်ႉႁဵတ်းဢဝ်ၶႃႈ။ ယဝ်ႉၵေႃႈ မၼ်းၵေႃႈႁဵတ်းပၼ်သူလႆႈတႄႉၼၼ်ႉၼႃႇ။ ပေႃးသူႁဵတ်းလႆႈမႃးၼႆၵေႃႈ သူၵေႃႈတေလႆႈႁဵတ်း လႆႈထၢႆႇဝႆႉၶႅင်မၼ်းႁေ လႆႈထၢႆႇဝတ်ႉသီၶျူမ်းၽူးႁေ ယဝ်ႉၵေႃႈ ပိူၼ်ႈတေပိုတ်ႇႁဵတ်းၽၢတ်ႉသပွတ်ႉ CI ၼႆၵေႃႈ ႁဝ်းၵေႃႈလႆႈႁဵတ်းၽၢတ်ႉသပွတ်ႉ CI ၽၢႆႇၼႂ်းပီ 2026 ၼႆႉ ႁႂ်ႈမၼ်းယဝ်ႉမူတ်း လွင်ႈဝတ်းလွင်ႈဝႆႉၼႆ။ ပေႃးဝႃႈႁဝ်းမီးငိုၼ်းဝႃႈၸိူင်ႉၼႆ ၸိူင်ႉႁိုဝ်မၼ်းၵေႃႈၶုမ်ႉတွၼ်ႈတႃႇႁဝ်းယူႇယဝ်ႉၶႃႈၼႃႇ။ ၵေႃႈ ၵူႈၵေႃႉၵေႃႉၶႃႈၼႃႇ တီႈပဵၼ် FC ၶွင်ၶႃႈ ၵူၼ်းတီႈမႃးတူၺ်းၶလိပ်ႉၶႃႈဝႃႈၸိူင်ႉၼႆၵေႃႈ ဝႆႉဝႃႈသူပဵၼ်လုၵ်ႈၶႃႉၶႃႈၶႃႈၼႃႇ။ ၶႃႈၵေႃႈဝႆႉဝႃႈၶႃႈတူၺ်းထိုင်သူၶႃႈလႄႈၼႃႇ မႂ်ႇသုင်။ ၵူၼ်းဢၼ်လူင်းၸိုဝ်ႈႁဵတ်း VIP တီႈၶႃႈ မိူဝ်ႈၼႆႉၵေႃႈ ဝႂ် ပေႃးတေႃး 50 မၼ်းၵေႃႈဢွၵ်ႇမႃး မိူဝ်ႈၼႆႉဝၼ်းထီႉ 30 ၶႃႈၼႃႇ။ မိူဝ်ႈၶဝ်လူင်းၸိုဝ်ႈၸၢႆႇဝႆႉ 5,990 တႃႇသိုဝ်ႉတူတ်ႇလိူတ်ႈႁိုဝ် တဵၵ်းၼိဝ်ႉမိုဝ်း ၸတ်းၵဵပ်းဢတ်ႉတလၵ်ႉၵေႃႈ ၸၢႆႇၽိူမ်ႉထႅင်ႈ တႃႇ 6,000 ဝၢတ်ႇၶႃႈ။